ၶႃႈ မႂ်ႇသုင်ၶႃႈ မႂ်ႇသုင် ၽူႈတိတ်းတၢမ်း လဵပ်ႈႁဵၼ်း ၼိူဝ်ၶျွင်ႈယူႇထုပ်ႉၶႃႈႁဝ်း တီႈႁွင်ႈ School in Online ဢမ်ႇၼၼ်ၵေႃႈ ႁဵၼ်းႁူႉၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇၵၢၼ်ႁဵၼ်းႁဝ်းၶႃႈၵႂႃႇ ၵဵဝ်ႇၵပ်းလူၺ်ႈလွင်ႈႁဝ်းၶႃႈႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ ၼႂ်းပူတ်းၼႆႉၵေႃႈ ႁဝ်းၶႃႈတေၵႂႃႇႁဵၼ်းပဵၼ်သဵင်ၼႆႉၶႃႈၼေႃႈ။ ၸိုဝ်ႈႁွင်ႉဝႃႈၵေႃႈ ပေႃးတၢင်းတႆးၵေႃႈ တေပဵၼ်တူၼ်းသဵင်ႁူၵ်းသဵင်ၼႆႉၶႃႈၼေႃႈ။ ပေႃးပဵၼ်တၢင်းတႆးၶႃႈၼေႃႈ။ ပေႃးပဵၼ်တၢင်းထႆးၵေႃႈ ၶဝ်တေႁွင်ႉဝႃႈ ဝၼ်းၼယုၵ်ႉၼႆႉၶႃႈဢေႃႈ။ ၼႂ်းၶလိပ်ႉၼႆႉၵေႃႈ ႁဝ်းၶႃႈတေၵႂႃႇလဵပ်ႈႁဵၼ်း ၵဵဝ်ႇၵပ်းလွင်ႈသဵင်ထႆးၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ႁွင်ႉဝႃႈ ဝၼ်းၼယုၵ်ႉၼႆႉၶႃႈၼေႃႈ။ သဵင်ထႆးၵေႃႈ တေမီးယူႇသီႇသဵင်ၼႆႉၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ႁၢင်ႈၽၢင်မၼ်းတႄႉၵေႃႈ တေမိူၼ်ၸိူင်ႉၼင်ႇၼႆၶႃႈၼေႃႈ။ တီႈဢၼ်ႁၼ်ယူႇၼႆႉၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ ဝၼ်းၼယုၵ်ႉ မီးသီႇရူပ်ႉႁႃႈသဵင်ၼႆၶႃႈဢေႃႈ။ သဵင်မၼ်း ဢၼ်ပဵၼ်ႁၢင်ႈၽၢင်မၼ်းတႄႉ မီးယူႇသီႇမဵဝ်း ၵူၺ်းၵႃႈဝႃႈ မီးႁႃႈသဵင်ၼႆၶႃႈၼေႃႈ။ မီးႁႃႈသဵင်ၶႃႈၼႃႇ။ ၵေႃႈတေပဵၼ်မိူၼ်ၸိူင်ႉၼင်ႇဝႃႈ မႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတ်ႉတဝႃႇၶႃႈၼႃႇၼေႃႈ။ သဵင်ဢဵၵ်ႇ သဵင်ထူဝ်း ၼႆၶႃႈၼႃႇ။ သဵင်ဢဵၵ်ႇ သဵင်ထူဝ်း သဵင်တရီး သဵင်ၸတ်ႉတဝႃႇၼႆႉ မီးယူႇ ပဵၼ်သီႇရူပ်ႉ သီႇႁၢင်ႈၽၢင် ယဝ်ႉၵေႃႈပဵၼ်ဢွၵ်ႇႁႃႈသဵင်ၼႆၶႃႈၼေႃႈ။ ပေႃးဝႃႈတၢင်းၼႃႈမႃး ပေႃးဝႃႈႁဝ်းၶႃႈၶိုၼ်ႈၵႂႃႇထႅင်ႈတၢင်းၼႃႈၼႆႉ ႁဝ်းၶႃႈတေလႆႈဢဝ်သဵင်သီႇသဵင်ၼႆၶႃႈၼေႃႈ။ သဵင်သီႇသဵင်ၼႆႉ ဢဝ်မႃးၸႂ်ႉၵိုၵ်းသရႃႉမၼ်းၼႆၶႃႈၼေႃႈ။ ဢဝ်မႃးၸႂ်ႉၵိုၵ်းသရႃႉတူဝ်ၼႆႉၶႃႈ။ ၸႂ်ႉၵိုၵ်းသရႃႉတူဝ်ၼႆႉ ယဝ်ႉၵေႃႈတေဢဝ်မႃးၸႂ်ႉၵိုၵ်း ဢၵ်ႉသွၼ်မၼ်းၶႃႈၼေႃႈ၊ ၽယၼ်ႇၸၼၼႆႉၶႃႈၼႃႇ။ တေဢဝ်မႃးၸႂ်ႉၵိုၵ်းၽယၼ်ႇၸၼတူဝ်ၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၸင်ႇၵွႆႈဢွၵ်ႇသဵင်ပဵၼ်မႃး ပဵၼ်ၶေႃႈၵႂၢမ်းၼၼ်ႉၶႃႈၼႃႇၼေႃႈ။ တၢင်းတႆးၶႃႈၵေႃႈ ပဵၼ်ၶေႃႈၵႂၢမ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵိၼ်ၶဝ်ႈၼႆၶႃႈၼေႃႈ။ ၵိၼ်ၶဝ်ႈၼႆႉ တေလႆႈၸႂ်ႉသဵင်ယၢင်ႇၼႆၵေႃႈ ႁဝ်းၵေႃႈတေလႆႈႁဵၼ်းၵၼ်တၢင်းၼႃႈၼႆၶႃႈၼေႃႈ။ ၼႂ်းၶလိပ်ႉၼႆႉတႄႉၵေႃႈ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈတေႁဵၼ်းပဵၼ်သဵင်ၵွၼ်ႇၼႆၶႃႈၼေႃႈ။ ပဵၼ်သဵင်ဝၼ်းၼယုၵ်ႉၵွၼ်ႇၼႆၶႃႈ။ သဵင်ဢၼ်ၼႆႉၵွၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ပေႃးၶႃႈဢၢၼ်ႇၵေႃႈ တေဢၢၼ်ႇဝႃႈ မႆႉဢဵၵ်ႇၼႆၶႃႈၼေႃႈ။ ၼၼ်ႉၵေႃႈ ႁွင်ႉဝႃႈ သဵင်ဢဵၵ်ႇၵေႃႈလႆႈၶႃႈ။ မႆႉဢဵၵ်ႇၼႆၶႃႈ။ မႆႉဢဵၵ်ႇ ဢၼ်ၼႆႉၶဝ်ႁွင်ႉ မႆႉထူဝ်းၼႆၶႃႈၼေႃႈ။ မႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတ်ႉတဝႃႇၼႆၶႃႈ။ ဢၼ်ၼႆႉပဵၼ်မႆႉၸတ်ႉတဝႃႇၶႃႈၼေႃႈ။ ဝႃႈၶႃႈ ပေႃးၵႂႃႇႁၼ်ႁၢင်ႈၸိူင်ႉၼႆၶႃႈၼေႃႈ။ ပေႃးၵႂႃႇႁၼ်ၼႂ်းလိၵ်ႈၶႃႈၼႃႇ။ ၵူၺ်းၵႃႈဝႃႈ ပေႃးၵႂႃႇႁၼ်ၸွမ်းၼႃႈၸွမ်းတၢင်းတႄႉ ပေႃးႁၼ်ၸိူင်ႉၼႆၵေႃႈ ပဵၼ်ႁၢင်ႈမၢႆလေႃးၼႆၶႃႈၼေႃႈ။ ၵႂၢမ်းတႆးၶႃႈၼေႃႈ မၢႆလေႃး။ ဢၼ်ၼၼ်ႉၵေႃႈ ပဵၼ်ႁူင်းယႃၼႆၶႃႈၼႃႇ။ ပေႃးႁၼ်ႁၢင်ႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးႁၼ်ၼႂ်းလိၵ်ႈထႆးၼႆတႄႉ ဢမ်ႇၸႂ်ႈၼႆၶႃႈၼေႃႈ။ တေပဵၼ်သဵင်ဢဵၵ်ႇ ပဵၼ်သဵင်ၸတ်ႉတဝႃႇၼႆၶႃႈ။ ပဵၼ်သဵင်ၸတ်ႉတဝႃႇၼႆၶႃႈ။ ဢေႃႈ တူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သဵင်ၸတ်ႉတဝႃႇၼႆၶႃႈ။ ဢၼ်ၼႆႉပဵၼ်သဵင်တရီးၼႆၶႃႈၼေႃႈ။ သဵင်တရီးၼႆၶႃႈ။ ဢၼ်ၼႆႉပဵၼ်သဵင်ထူဝ်းၼႆၶႃႈ။ ဢၼ်ၼႆႉၸင်ႇပဵၼ်သဵင်ဢဵၵ်ႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်းလွင်ႈလၢႆးတႅမ်ႈမၼ်းဢိတ်းၼိုင်ႈၼႆၶႃႈၼေႃႈ။ ပေႃးၶႃႈဢမ်ႇႁူႉလၢႆးတႅမ်ႈမၼ်းၵေႃႈ ယၢပ်ႇၼႆၶႃႈၼႃႇ။ ပေႃးၶႃႈႁူႉလွင်ႈလၢႆးတႅမ်ႈမၼ်းၵေႃႈ တေငၢႆႈၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ႁဝ်းၶႃႈလဵပ်ႈႁဵၼ်းၵႂႃႇပဵၼ် ၵဵဝ်ႇၵပ်း လွၵ်းလၢႆးဝႃႈ လွၵ်းလၢႆးဢၢၼ်ႇမၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးလၢတ်ႈၼႄ ၵဵဝ်ႇၵပ်းလွင်ႈလွၵ်းလၢႆးတႅမ်ႈမၼ်းၼႆၶႃႈ။ လွၵ်းလၢႆးတႅမ်ႈမၼ်းၵေႃႈ ဢွၼ်တၢင်းၵေႃႈ ႁဝ်းၶႃႈတေတႅမ်ႈၸိုဝ်ႈမၼ်းၼိတ်းၼိုင်ႈၼႆၶႃႈၼေႃႈ။ ၸိုဝ်ႈမၼ်းၵေႃႈဝႃႈ ဝၼ်းၼယုၵ်ႉ ၶဝ်ႁွင်ႉဝႃႈ ဝၼ်းၼယုၵ်ႉၼႆၶႃႈ။ ပေႃးတၢင်းတႆးၵေႃႈတေ ပေႃးပဵၼ်လိၵ်ႈတႆးၶႃႈၵေႃႈ တေပဵၼ်တူၼ်းသဵင်ႁူၵ်းသဵင်ၼႆၶႃႈၼေႃႈ။ ႁဝ်းၶႃႈတေတႅမ်ႈၸိူင်ႉၼႆၶႃႈၼေႃႈ ဝၼ်းၼယုၵ်ႉၼႆၶႃႈ။ ဝၼ်းၼယုၵ်ႉ ယေႃး ဢူး ၵေႃႈ ယုၵ်ႉ ၼေႃႈ တေႃတဝ်ႇၵလၢၼ်ႇၼႆႉ ဢၼ်ၼႆႉ ၶဝ်ႁွင်ႉတူဝ်ၵလၢၼ်ႇၼႆၶႃႈၼႆႉ တူဝ်ၵလၢၼ်ႇၶႃႈၼႆႉ ဝႃႈပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မီးသဵင်ၶႃႈၼေႃႈ။ ၵူၺ်းၵႃႈ တေလႆႈတႅမ်ႈပႃးၼႆၶႃႈ။ ပေႃးဢမ်ႇတႅမ်ႈပႃးၼႆ မီးတီႈပွင်ႇၼႆၶႃႈ။ ဢေႃႈ ၵႂၢမ်းထႆးဝႃႈၸိူင်ႉၼၼ်ၼေႃႈ။ မေႃဢီမီ မီးသီႇရုပ်ႈႁႃႈသဵင်ၼႆၶႃႈၼေႃႈ။ သီႇရုပ်ႈ သီႇလုပ်ႈႁႃႈသဵင်ၼႆၶႃႈ။ မီးသီႇလုပ်ႈႁႃႈသဵင်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေၵႂႃႇဢၢၼ်ႇၼႆၶႃႈၼေႃႈ။ ၶႃႈတေတႅမ်ႈၼႆၶႃႈ။ ၼႆႉ ပေႃးၶိတ်ႇတူဝ်ၼႆႉ ပဵၼ်မႆႉဢဵၵ်ႇၶႃႈၼႃႇ။ ဢၼ်ၼႆႉ မႆႉဢဵၵ်ႇၼႆၶႃႈၼေႃႈ။ မႆႉဢဵၵ်ႇ ဢၼ်ၼႆႉသမ်ႉပဵၼ်မႆႉထူဝ်းၼႆၶႃႈ။ မႆႉထူဝ်း မႆႉတရီႇၵေႃႈ တႅမ်ႈတူဝ်ၼႆႉၶႃႈၼေႃႈ။ မႆႉတရီႇၼႆၶႃႈ မၼ်းၸိူင်ႉတူဝ်ၸဵတ်းၼႆၶႃႈၼႃႇ၊ တူဝ်ၸဵတ်းလိၵ်ႈထႆး တီႈႁဝ်းၶႃႈႁဵၼ်းၵၼ်မိူဝ်ႈပူၼ်ႉမႃးၼႆၶႃႈၼေႃႈ။ မႆႉတရီႇၼႆၶႃႈ။ ဢၼ်ၼႆႉသမ်ႉ မႆႉၸတဝႃႇၼႆၶႃႈၼေႃႈ။ မႆႉၸတဝႃႇၵေႃႈ ၶဵၼ်ၸိူင်ႉၼႆၶႃႈၼႃႇ၊ တႅမ်ႈၸိူင်ႉၼႆၶႃႈၼေႃႈ။ မႆႉၸတဝႃႇၵေႃႈ တႅမ်ႈၸိူင်ႉၼႆၶႃႈ။ တီႈတႅမ်ႈၼႆႉ ထႅင်ႈၵမ်းၼိုင်ႈၼႆၶႃႈ။ မႆႉဢဵၵ်ႇၼႆၶႃႈ တႅမ်ႈၸိူင်ႉၼႆၶႃႈၼေႃႈ။ မႆႉထူဝ်းၼႆၶႃႈ။ မႆႉတရီႇ မႆႉၸတဝႃႇၼႆၶႃႈၼေႃႈ။ လွၵ်းလၢႆးတႅမ်ႈမၼ်းၵေႃႈ တႅမ်ႈၸိူင်ႉၼႆၶႃႈ။ လွၵ်းလၢႆးဢၢၼ်ႇမၼ်းၵေႃႈ မႆႉဢဵၵ်ႇ မႆႉထူဝ်း မႆႉတရီႇ မႆႉၸတဝႃႇၼႆၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ၼႂ်းၶလိပ်ႉၼႆႉတႄႉၵေႃႈ ၶႃႈတေလဵပ်ႈႁဵၼ်းသဵင်မၼ်း ပၼ်ၼႆၵွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ႁဝ်းၶႃႈၸင်ႇၵွႆႈမႃးႁဵၼ်းၵၼ် တေဢဝ် พยัญชนะไทย ၼႆၶႃႈၼေႃႈ။ พยัญชนะไทย ก ไก่ ข ไข่ သဵင်တူဝ်မႄႈၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉႁေ ယဝ်ႉၵေႃႈ သဵင်သရႃႉမၼ်းႁေ ယဝ်ႉၵေႃႈ မႃးထႅင်ႈ သဵင်ဝၼ်ႇၼယုၵ်ႉၶႃႈၼေႃႈ။ တေဢဝ်မႃးလူမ်ႈတူဝ်ၵၼ်ၶႃႈၼေႃႈ။ ဢဝ်မႃးလူမ်ႈၵၼ် ယဝ်ႉၵေႃႈ တေဢွၵ်ႇပဵၼ်ၶေႃႈၵႂၢမ်းၶႃႈၼေႃႈ။ ဢွၵ်ႇပဵၼ်သဵင်ၼႆၶႃႈ။ ဢေႃႈၶႃႈ ၶႅၼ်းတေႃႈ ပႂ်ႉမုင်ႈမွင်း ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႃးတိတ်းတၢမ်း လဵပ်ႈႁဵၼ်းၸွမ်းၵၼ်ၵႂႃႇထႅင်ႈသေၵမ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်းၶႃႈၼေႃႈ။ ၵူတ်းသျႄး ႁႂ်ႈၵမ်လင်ၸႂ်ၶႃႈၼေႃႈ။ ႁႂ်ႈပဵၼ်ႁႅင်းၸႂ်ၶႃႈႁဝ်း ၼင်ႇႁိုဝ်တေမီးႁႅင်းၸႂ် ႁဵတ်းဝီႇတီႇဢူဝ်ႇၵႂႃႇထႅင်ႈၼႆၶႃႈ။ ဢေႃႈ ႁႂ်ႈႁဝ်းၶႃႈ ပေႃးလႆႈႁဵၼ်းႁူႉ ႁႂ်ႈႁဝ်းၶႃႈ ပေႃးလႆႈမီးတၢင်းႁူႉၸွမ်းၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ တီႈဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်းႁူႉၸွမ်းၵၼ် ၵဵဝ်ႇၵပ်းလွင်ႈလိၵ်ႈထႆးၼႆၶႃႈၼေႃႈ။ ၵဵဝ်ႇၵပ်းလိၵ်ႈထႆးၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။